ယူႇတႃႇသေႇ ႁႂ်ႈပီႈလႄႈၵၼ်ၶမ်းပဵင်းၸႂ်ၼႃႇၼႃႇ။ မွၼ်း။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်းၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ၼီႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈလူတူၺ်းၽတ်းႁေႃး ၸၢမ်ႇထုင်ႉတၢင်းႁၢင်ႈလီၶိူဝ်းတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၼင်ႇႁိုဝ်ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်ႉတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး တေယူႇၵႂႃႇၸွမ်းၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ယူႇၼႂ်းၵမ်ႇၽႃႇလေႃးၵႃႉၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ၸွႆႈၵၼ်မႃးဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး လၢတ်ႈၵႂၢမ်းတႆး တင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းသူင်ႇၵၢပ်ႈဢၢပ်ႈပၼ် လွင်ႈတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပဵၼ်လွင်ႈၼႃႈၵၢၼ် တႃႇတီႈတေႁႃလဵင်ႉတွင်ႉ တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈမၢၵ်ႇႁူဝ်ၸႂ်ႁဝ်းၶႃႈ တဵမ်လူၺ်ႈလွင်ႈတၢင်း မဵတ်ႉတႃႇတြႃး သဵတ်ႈၸႃႇတြႃး တၢင်းၵျိူဝ်းၸႃး ႁဵတ်းမႃးႁႃလႆႈ ဢမ်ႇမီးၽႂ်တႃႇတီႈတေၸွမ်းမႃးၶိုၼ်းၶႆႈၶုၵ်းၶူၼ်ႉ ႁုပ်ႈသိမ်းဢဝ်ၶိုၼ်းၼၼ်ႉၼႆၵေႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းသိုပ်ႇယိုၼ်ႈမိုဝ်း သူင်ႇၵၢပ်ႈဢၢပ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇတႅဝ်ငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူဝ်ႇ ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇတီႈလူဝ်ႇ ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တီႈငဝ်းၶၢဝ်း ၼႂ်းၼႃႈလီႈၵွင်မွင်းယၢမ်းမႅတ်ႈမႃး ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၶွင်ၼၢင်းၸၢမ်ၶိူဝ်းၶႃႈ။ ၸၢမ်ၶိူဝ်းၼႆႉ တေယွမ်တေတူမ်းၸႂ်ၶႃႈ။ ၸၢမ်ၶိူဝ်းၼႆႉ တေဢုတ်းဢုတ်းလဝ်းလဝ်း ၶၢဝ်ၶၢဝ်ၼၼ်ႉၼႃႇ ၸင်ႇႁွင်ႉဝႃႈ ၸၢမ်ၶိူဝ်း ၵႂၢမ်းပၢၼ်ၵဝ်ႇၼေႃႈ။ တီႈငဝ်းၶၢဝ်းမႃး လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၵႃႇမလွင်ႈလီ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီၼႃႇၼႆလႄႈ ၵႂၢမ်းပုၵ်ႈၼႆႉ ထွမ်ႇယိၼ်းမိူဝ်ႈလႂ်ၵေႃႈ ႁဵတ်းႁႂ်ႈၸႂ်လုၵ်ႈလၢၼ်ပီႈၼွင်ႉတႆးၼၼ်ႉ မီးတၢင်းမုၼ်ႈပျေႃႇသႂ်ယႃႇသိူဝ်းၸႂ် တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶတ်းၸႂ်ငိူင်ႉဝႄႈ လွင်ႈတၼ်ႇႁႃႇၵိလေႇသႃႇ ႁႂ်ႈမၼ်းၽဵင်ႇပဵင်း ဢမ်ႇၼမ်ၼႃႇ ဢမ်ႇဢေႇၼႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်တေလႆႈသိုပ်ႇသၢၼ် သိုပ်ႇသၢႆၸႂ် ၸိူဝ်ႉၶိူဝ်းဢသၢၵ်ႈ ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် မူၼ်ႈပျေႃႇလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ။ ၶွပ်ႈၶုၼ်းၵုင်ႇၵုၼ်းယႂ်ႇယႂ်ႇၼမ်ၼမ်ဢေႃႈ ၽူႈယႂ်ႇၵူၼ်းလူင် သြႃႇသမႃးၸဝ်ႈႁဝ်းၶႃႈၼေႃႈ တီႈထွမ်ႇယိၼ်းတၢင်းႁူင်းပွႆႇသဵင်ၶႃႈ။ မႂ်ႇသုင်ထိုင်ပီႈၼွင်ႉတၢင်း လႅင်းဝီႇတီႇယူဝ်ႇၼေႃႈ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီပၢႆးမွၼ်း ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉၶႃႈ ၸိူဝ်းၸႃႉလႆႈၽိတ်းၽၢင် ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးၵူႈၵႆႈတႆႈ ၶႅၼ်းတေႃႈႁႂ်ႈလႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၵူႈၵႆႈၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း သီႇၼႃႈပႅတ်ႇၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ယဝ်ႉၵေႃႈ လိူၼ်ၵမ် မိူဝ်ႈလဵဝ်ပဵၼ်လိူၼ်ၵမ်မႂ်ႇၶႃႈၼေႃႈ ၶိူဝ်းတႆးႁဝ်းၶႃႈ။ တေၵႂႃႇမူၼ်းၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 25 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၵေႃႈ လိူၼ်ၵမ်မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈလႆႈၽိတ်းပၢင်ပုၵ်ႉၸေႃႇ ၵူႈၵႆႈတႆႈၵၼ်ၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈၼေႃႈ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼႂ်းပၢင်ပွႆး ပိၼ်ႇလၢႆးသၢင်ႈၵၢၼ်း ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး။ ပၢင်ပွႆးၵိၼ်ယႂ်ႇတၢၼ်းလူင် ပိူၼ်ႈတေမီးတီႈဢဝ် ဝၼ်းသွၵ်ႉၵျႃႇ ဝၼ်းသုၵ်းတီႈၼိုင်ႈ ဝၼ်းၸၼေႇတီႈသွင် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈသၢမ်ၶႃႈ သၢမ်ဝၼ်း။ ၵူၺ်းၼႃႇဝႃႈ ၼႂ်းမူႇမုၵ်ႉၸုမ်းႁဝ်းၶႃႈ တပႄးတပၢၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၶုပ်ႉၵၢၼ်းဝၢၼ်းဝႆႉ တေၵႂႃႇပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼေႃႈ ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ ပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်းၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တေၽွမ်ႉၽဵင်ႇၽွမ်ႉႁူမ်ႈၵၼ် ယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး ႁူၺ်ႈတီႈသၢမ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ၼႂ်းပၢင်ပွႆးၼႆႉ ၽူႈယႂ်ႇၵူၼ်းလူင်ၶႃႈ ၽၢႆႇဢုပ်ႉပိူင်ႇ ၽၢႆႇဝၢၼ်ႈမိူင်း ၽၢႆႇတၵႃႇ ၽၢႆႇသတ်ႉထႃး ယဝ်ႉၵေႃႈ ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ မဵတ်ႉတႃႇပၼ် သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပွႆးၵၢၼ်လီ ၵွင်းမူးၵုသူဝ်ႇ ပွႆးၵိၼ်ယႂ်ႇတၢၼ်းလူင် မႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၼႂ်းၶူင်းၵၢင်ၵမ်ႇၽႃႇလေႃးၵႃႉ ဢမ်ႇဝႃႈ ႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်ႉၶိူဝ်းလႂ်ၵေႃႈယဝ်ႉ ႁႂ်ႈလႆႈမီးၽွင်းယၢမ်း သၢင်ႈပႃႇရမီႇၵုသူဝ်ႇၽွၼ်းလီၸွမ်းၵၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈထိုင် ပုတ်ႉထပရိသၢတ်ႈ ၸဝ်ႈတၵႃႇ ၸဝ်ႈသတ်ႉထႃး ၵူႈၸဝ်ႈၵူႈပႃး ႁႂ်ႈလႆႈၵျိူဝ်းၸႃး လႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႆႈသၢင်ႈတႃႇၼပႃႇရမီႇၸွမ်းၵၼ်။ ႁဝ်းၶႃႈႁူမ်ႈႁွမ်းပွင်လႆႈ ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ပိၵ်ႉထူင်ထွင်းႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃး လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ လူႇပၼ်တေႇဝတႃႇ သြႃႇသမႃး ၽူႈႁဵတ်းဝတ်ႉႁဵတ်းၵၢမ်ႇ လူႇပၼ်ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်းပီႈပႃႈ ၼႃႉဢႃ ပီႈၶူၺ်ပီႈလူဝ်း ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းႁဝ်းၼႄႇ။ တီႈပိူၼ်ႈလႆႈလူႉႁၢႆတၢႆၵႂႃႇ ပဵၼ်ၽွၼ်းလီၼႃႇၶႃႈၼေႃႈ။ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ မိူဝ်ႈၼင်ႇၵႄႈၵၢင်ဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်တီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်း သရပီးဝႃႈ သၼ်ၵမ်ပႅင်ဝႃႈ ပီႈၼွင်ႉတၢင်းမေႃႇသၢင်ႇ ပီႈၼွင်ႉတၢင်းႁၢင်လူင် ၸႃႉၸိူဝ်းၼႆႉ ပေႃးတေၸမ်ၵႂႃႇၽႂ်မႃးၽႂ်ၼေႃႈ။ မၢင်ၵေႃႉၵေႃႈ ၶၢဝ်းယၢမ်းၶိင်ႇမၼ်းဢေႇၼႃႇၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႃႈၵၢၼ်သုၵ်ႉသၵ်ႉၼႃႇၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၵေႃႈလႆႈ ၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တေၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ၶၢမ်ႈလွႆဢိၼ်းထၼူၼ်းၵႂႃႇ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႉပပ်ႉလိၵ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ၼၼ်ႉ တေပဵၼ်လိူၼ် 3 လွင်ႈ 8 ၶမ်ႈၶႃႈ တီႈႁဝ်းတေလူႇၵပ်းဢၢပ်ႇယၢတ်ႇၼမ်ႉၶႂၢမ်းတဝ်ႈ ႁဝ်းၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင် ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၶူးဝႃးဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈ သြႃႇလီႇသြႃႇမျၢတ်ႈ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ လႆႈၶၢဝ်းတၢင်းပဵၼ် 47 ပီ ပီၼႆႉယဝ်ႉၶႃႈ။ ၸဝ်ႈႁဝ်းလွၼ်ႇၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၸဝ်ႈႁဝ်းလွၼ်ႇၵႂႃႇသေလႄႈ ၶၢပ်ႈႁၢင်တူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇပဵၼ်တီႈလီဝူၺ်ႇလီၸင်းလီၸၢၼ်သေလႄႈ ၸိူဝ်းၸၢတ်ႈပဵၼ်တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ဢဝ်ဝတ်ႉထုငိုၼ်းၵူႈပီပီၼႆႉ တီႈလႆႈႁူမ်ႈႁွမ်းပွင်ၵၼ်ၼႆႉ ဢဝ်မႃးပတ်းၽဵဝ်ႈမူၼ်ႉမႄးၵၢၼ်ၵျွင်း ဢဝ်ပဵၼ်တႃႇဝုၼ်ႇပုၼ်ႈၽွၼ်း ႁႂ်ႈၸဝ်ႈသၢင်ႇၸဝ်ႈၸၢင်း လႆႈႁဵၼ်းလိၵ်ႈႁဵၼ်းလၢႆးၵၼ်လႄႈ ပၢႆဢမ်ႇပေႃး ၶၢပ်ႈႁၢင်တူဝ်ၶိင်းၸဝ်ႈႁဝ်းၶႃႈ လႆႈဢဝ်ၶမ်းၼႆႉ ၸပ်းဝႆႉၶႃႈ။ ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ် ထိုင်ၽွင်းယၢမ်းၵူႈပီပီ ၼိုင်ႈပီၼိုင်ႈပွၵ်ႈ ဝၼ်းတီႈ 3 လိူၼ်မီးၼႃးမႃး ၵေႃႈတေလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ ဢွၵ်ႇၵွမ်ႈမၢၼ်ႇ ဢဝ်မႃးလဵပ်ႈဝၢင်းၵျွင်းသၢမ်ပၢတ်ႇယဝ်ႉ မႃးလၢႆႇသၢင်ႇၵၢၼ်း ပၼ်ၸဝ်ႈႁဝ်းၶႃႈယဝ်ႉၵေႃႈ ႁႂ်ႈလႆႈၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်းၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ လႆႈႁဵတ်းႁၢင်ႈသၢင်ႈပွင်ဝႆႉ ဢမ်ႇဝႃႈပဵၼ်ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ႁူင်းႁဵၼ်းႁူင်းလိၵ်ႈ ႁႅင်ႇၸႃႉၸိူဝ်းၼႆႉ ၽွၼ်းလီၸဝ်ႈႁဝ်းၶႃႈ ႁဵတ်းႁၢင်ႈသၢင်ႈပွင် ၵူႈသမ်ႇၵူႈလွင်ႈ ဢမ်ႇဝႃႈႁႂ်ႈၵူၼ်းလႆႈႁဵၼ်းလိၵ်ႈႁဵၼ်းလၢႆးဝႃႈ မီးႁူင်းႁဵၼ်းဝႃႈ မီးၵျွင်းၵၢၼ် မီးၵၢၼ်ၵျွင်းဝႃႈ ႁႂ်ႈၵူၼ်းလႆႈမေႃလိၵ်ႈမေႃလၢႆးဝႃႈ ႁႂ်ႈၵူၼ်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ဝႃႈ ဢမ်ႇႁႅမ်ဢမ်ႇငႅၼ်း ဢမ်ႇပေႉၵိၼ်ၵၼ်ဝႃႈ မီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဝႃႈ ၸႃႉၸိူဝ်းၼႆႉ ပၢႆဢမ်ႇပေႃး ၸဝ်ႈႁဝ်းၵေႃႈလႆႈႁပ်ႉသူးၶႃႈ ဝႃႈပဵၼ် ၵူၼ်းတီႈမီးတၢင်းဢယေးယႂ်ႇလမ်ႇလွင်ႈ ၶွင်ၼႂ်းၵမ်ႇၽႃႇၼႆႉလႄႈ ၸဝ်ႈႁဝ်းႁဵတ်းတင်းသဵင်ႈၼႆႉ မီးယူႇ 109 တီႈ ပီႈၼွင်ႉႁဝ်းၶႃႈၼေႃႈ။ 109 တီႈၶႃႈ တီႈၸဝ်ႈႁဝ်းၶႃႈ ႁဵတ်းၵၢၼ်ႁဵတ်းၵျွင်း ၸေႇတီႇၵွင်းမူး ၸရွပ်ႈသႃလႃး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပဵၼ်ၽွၼ်းလီၼေႃႈ။ ငိုၼ်းၶမ်းတီႈလႆႈႁူမ်ႈႁွမ်းပွင်ၵၼ်ၵေႃႈ ႁဝ်းႁူမ်ႈပွင်ႁူဝ်ၸွႆႉ ၵေႃႈလႆႈပဵၼ်ၸဝ်ႈတႃႇၼ တၢင်းတူၼ်ႈငိုၼ်း ဢေႃႇၸႃႇဢႃႇႁႃႇရ ႁဝ်းလႆႈပဵၼ်ၸဝ်ႈတႃႇၼၸွမ်းၵၼ်ၶႃႈ။ ႁဝ်းလူဝ်ႇႁူမ်ႈႁွမ်းပွင်ပဵၼ်ႁူဝ်ႁဵင် ႁဝ်းၵေႃႈလႆႈႁူမ်ႈႁွမ်းပွင်တင်းသဵင်ႈ တၼ်းၶိုတ်းယူႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းမႄႈလိမ်းမႄႈတႅင်ၵေႃႈ ႁူမ်ႈႁွမ်းပွင်လႆႈ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၵႂႃႇတီႈၼၼ်ႈဢိတ်းလဵဝ်ၶႃႈၶႃႈ။ ယႅၵ်ႉတူၺ်းတၢင်းပႃႈၼိူဝ်သေလႄႈ ယႅၵ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ် ပေႃးႁဝ်းႁၼ်သဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်းၶႃႈ။ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼေႃႈ။ ၵမ်းမိူဝ်ႈၼႆႉၵေႃႈ တေသိုပ်ႇၶႆႈၼႄသိုၵ်းပိုၼ်းၶွင် ၶူးဝႃးၸဝ်ႈႁဝ်းထႅင်ႈၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်း ဝၼ်းၵၢၼ်း တီႈ 23 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း သီႇၼႃႈပႅတ်ႇၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈ ပဵၼ်ဢၼ်ၶႅမ်ႉလီၼႃႇ ဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းဢင်းၵၢၼ်း ဢမ်ႇဝႃႈဝၼ်းပႅတ်ႈ ဢမ်ႇဝႃႈဝၼ်းထုၼ်းၵေႃႈယဝ်ႉ ပိူၼ်ႈလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႇလီႇ လူတ်ႉလႃႇၵႃးၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ၵူၺ်းၼႃႇဝႃႈ ႁဵတ်းၺႃးၵႂႃႇယဝ်ႉ။ ၽူင်းၵေႃႈၵႆႉၵွႆဝႃႈ ၶိူင်ႈၸၢၵ်ႈၵေႃႈၵႆႉၵွႆဝႃႈ ပႃးႁဝ်းႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ ၼၼ်ႉၼေႃႈ ပိူၼ်ႈထိုင်လႄႇၵၼ်ၼေႃႈ။ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉၶႃႈ။ တေၵႂႃႇၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် သိုဝ်ႉသတ်းမႃးလဵင်ႉမႃး ၵမ်းၵႆႇ လဵင်ႉမူ မူၵေႃႈတၢႆတၢင်းၶွၵ်ႈ လဵင်ႉၵႆႇ ၵႆႇတၢႆတၢင်းလဝ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆးဢေႃႈ။ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မွၵ်ႇၶဝ်ႈမေႃႇၽၵ်း ငိူင်ႉဝႄႈၶႃႈလွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁဵတ်းႁႅၵ်ႈ တီႈႁႆႈတီႈသူၼ် ပဵၼ်ဝၼ်းဢွၼ်တၢင်းသုတ်း ဢမ်ႇလီႁဵတ်းၼေႃႈ။ လွင်ႈၽဝ်ၼႆႉ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ပၼ်တၢင်းႁူမ်ႈမိုဝ်းတေႃႇၵူၼ်းၼႂ်းၵမ်ႇၽႃႇၵၼ်ၼေႃႈ။ ဢမ်ႇဝႃႈႁဝ်းယူႇၸွမ်းလႅၼ်လိၼ်ၵေႃႈယဝ်ႉ တၢင်းဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ယႃႇပေၽဝ်ၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝႂ်မႆႉယုၵ်ႉယၵ်ႉယိူဝ်ႈယၢႆႁင်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ ဢဝ်ၵွင်ၵွင်ဝႆႉ ဢဝ်လိၼ်ထူမ်ဝႆႉႁေ ၼၼ်ႉၼႃႇ တေပဵၼ်ပုၼ်ႈၽွၼ်းလီၶႃႈ။ ၼင်ႇႁိုဝ်ႁဝ်းတေလႆႈယူႇလီၵၼ် ၵူၼ်းတၢင်ႇဝၢၼ်ႈတၢင်ႇမိူင်း ပိူၼ်ႈၵေႃႈတေၶႂ်ႈမႃးလႄႇ ၼႂ်းဝၢၼ်ႈၼႂ်းမိူင်းႁဝ်းၼေႃႈ။ ယႃႇပေၽဝ်ၵၼ်ၶႃႈ။ ယွၼ်းတၢင်းႁူမ်ႈမိုဝ်းတေႃႇၵၼ် ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်။ ၵွပ်ႈပိူဝ်ႈဝႃႈ ၵူၼ်းမၼ်းၼမ်ၶိုၼ်ႈၵိုၼ်းၶိုၼ်ႈ မၼ်းဢမ်ႇၸႂ်ႈမိူၼ်ၵၢပ်ႈပၢၼ်မိူဝ်ႈပူၼ်ႉမႃး မွင်တီႈမွင်တၢင်းၼႆႉ ဝၢၼ်ႈဝၢၼ်ႈလဵဝ် မီးသွင်သၢမ်လင်ၵူၺ်း မၼ်းၵေႃႈဢမ်ႇပဵၼ်သင်ၶႃႈ။ ၵူၺ်းၼႃႇ မိူဝ်ႈလဵဝ် ဝဵင်းၵေႃႈၵႂၢင်ႈမႃး ဝၢၼ်ႈၵေႃႈယႂ်ႇမႃး။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၵူၼ်းပဵၼ်ၵူၼ်းၼင်ႇၵၼ်ၼႄႇ ၵူဝ်လႆႈပဵၼ်ယေႃးၵႃႇ ၵူဝ်လႆႈတူၵ်းတၢင်းယၢပ်ႇၵိၼ်းၵၼ်ၼႆၵေႃႈ လွင်ႈၽဝ်ၼႆႉ ႁဝ်းယႃႇပေၽဝ်ၵၼ်ဢဝ်ၼေႃႈ။ ပီႈၼွင်ႉႁဝ်းၶႃႈ မွၵ်ႇလၢတ်ႈပီႈပီႈၼွင်ႉၼွင်ႉၵၼ်ၼႃႈ။ ပၢႆပေႃးတၢင်းမိူင်းထႆး မၢႆမီႈဝၢၼ်ႈမိူင်းပိူၼ်ႈၵေႃႈ ၵျၢမ်းၶဝ်ႈမႃး ၺၢပ်ႈၶဝ်ႈမႃး ယႃႇပေႁႂ်ႈႁဝ်းဝႃႈ ႁဝ်းပဵၼ်ၽူႈဢၼ်ႁူဝ်ထူဝ်ႈတၢင်းၼႃႈႁိူၼ်း ၵူၼ်းႁႃလဵင်ႉၼႃႈႁိူၼ်း ႁႃလဵင်ႉလုၵ်ႈလဵင်ႉလၢင်း ၺႃးပိူၼ်ႈတီႉပိူၼ်ႈၺွပ်းၵႂႃႇ တူၵ်းထွင်ႇတူၵ်းၶွၵ်ႈ မီးလွင်ႈမၢပ်ႇလွင်ႈမႂ်ႇမႃး ၵမ်းလိုၼ်းသုတ်းၵေႃႈ မႃးၼႄးၵၢမ်ႇတူဝ်ၵဝ်ႇ ၼၼ်ႉမၼ်းပဵၼ်ပုၼ်ႈၽွၼ်းလီၼေႃႈ။ ႁဝ်းႁႄႉၵင်ႈဝႆႉဢွၼ်တၢင်းသေလႄႈ ႁဝ်းၵေႃႈမီးတၢင်းမဵတ်ႉတႃႇယူႇလူၺ်ႈၵၼ် ယႃႇပေၽဝ်ၵၼ်ၼေႃႈ။ ၶၢဝ်းႁႅင်းၼင်ႇၼႆ ပီႈၼွင်ႉႁဝ်းၵႃႈမိူင်းတေမူဝ်းၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၼေႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ၽဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ပၢႆပေႃးၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႈ ႁူၵ်းႁူၵ်းပၼ်ၶိုၼ်း ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် သူးတွင်းတိူင်ႇတေႃႇသြႃႇသမႃး ယွၼ်းတၢင်းၸွႆႈထႅမ်တေႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉလီၼႃႇၼေႃႈ။ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် တႃႇသီႇသူပ်းသေလႄႈ သူပ်းတေမေႃဢႃႇ ၼႃႈတေမေႃယုမ်ႉ ပိင်ႇၺႃႇၺၢၼ်ႇ တေပေႃႇမႃး ၼႂ်းမၢၵ်ႇဢွၵ်းဢေႃ ၼႂ်းမၼေႃးၵၢမ်ႇႁဝ်းသေလႄႈ ဝႃႇၸႃႇၼမ်ႉၵႂၢမ်းတၢင်းလၢတ်ႈႁဝ်း ဢူဝ်ႈ လၢတ်ႈဢွၵ်ႇမႃးၵေႃႈ တေပဵၼ်ပုၼ်ႈၽွၼ်းလီဢေႃႈ။ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႇၸုင်ႇၵႂႃႇၼႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ် လႆႈဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ တႃႇဢဝ်ယွတ်ႈဢဝ်ဝႂ်တႄႉ လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ထၢႆႇထုတ်ႇဢဝ်ၸၢင်ႉၵႅဝ်ႈၸၢင်ႉၶမ်း မႃးထိုင်ႁိူၼ်းထိုင်ယေး မႃးထိုင်ႁူင်း မိူဝ်ႈၼႆႉလီဢေႃႈ။ ပဵၼ်ဝၼ်းၸေႇယႃႇတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လုၵ်ႈလၢင်းလုၵ်ႈလၢၼ်တေဢၢပ်ႈပဵၼ်ၵပီႇဝႃႈ ၸႃႉၸိူဝ်းၼႆႉၼေႃႈ တီႈတေႁဵတ်းသၢင်ႈလွင်းၵၼ်ၶႃႈ။ မိူဝ်ႈၼႆႉဢၢပ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈႁဵတ်းပွႆးသၢင်ႈလွင်းၼႆႉၵေႃႈ ၼွင်ႉတႃႇမႆႈၸႂ်ၸွမ်း ပီႈၼွင်ႉတႆးႁဝ်းၼႃႇ မွင်ၵေႃႉဢမ်ႇပွင်ႇၸႂ်ၼေႃႈ။ လႆႈၵႂႃႇၶၢႆၶမ်းဝႃႈ ၶၢႆပိတ်ႉၸေးဝႃႈ ၶၢႆလူတ်ႉလႃးၵႃးၶီႇ တီႈႁႆႈတီႈၼႃး ပိူဝ်ႈတေမႃးႁဵတ်းသၢင်ႈလွင်း ဢၼ်ၼၼ်ႉ မၼ်းၸႂ်ႈပၢႆးၽိင်ႈထုင်းတၢင်းႁၢင်ႈလီဢေႃႈ။ မိူဝ်းၼႃႈပွႆးဝၢႆးဢႃႈ ပေႃႈမႄႈတုၵ်ႉၶ ပေႃႈမႄႈတူၵ်းၽၢၼ် ပေႃးႁဝ်းႁဵတ်းၼင်ႇၼၼ်။ ၵၢၼ်ႁဵတ်းပွႆးသၢင်ႈလွင်း ပိူၼ်ႈဢဝ်ႁဵတ်းၵၢမ်ႇၸေႇတၼႃႇႁဝ်းပဵၼ်လႆႈ မီးၵႃႈႁိုဝ်ႁဵတ်းၵႃႈၼၼ်ႉ။ ဢမ်ႇၸႂ်ႈဝႃႈ ႁဵတ်းၵႂႃႇယဝ်ႉ ပေႃးလႆႈၶၢႆၶမ်း ၶၢႆတီႈလိၼ် တီႈႁိူၼ်း တီႈယေး ပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း။ ဢၼ်ၼႆႉ ဢမ်ႇလႆႈၼႄးၽႂ်ၶႃႈ၊ ၽႂ်လႂ်တေႁဵတ်းၵေႃႈ ႁဵတ်းၶႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ။ ဢဝ်ပီႈဢၢႆႈမၼ်း ႁဵတ်းသၢင်ႈလွင်း ၼွင်ႉမၼ်း ပေႃးလႆႈဢွၵ်ႇႁူင်းႁဵၼ်း လႆႈႁဵၼ်းလိၵ်ႈ မၼ်းၸႂ်ႈပၢႆးပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လုၵ်ႈႁဵတ်းသၢင်ႈလွင်း ပေႃႈမႄႈပေႃးတူၵ်းယၢပ်ႇတူၵ်းၵိၼ်း၊ ယၢမ်ႈမီးၶမ်းၵေႃႈ ဢမ်ႇမီးၶမ်း၊ ယၢမ်ႈမီးၵႃးပဵၼ်သွင်သၢမ်လမ်း ပေႃးလႆႈၶၢႆၵႃးမႃးယေႃႇပိူၼ်ႈ မၼ်းၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဵတ်းဢဝ်ၵၢမ်ႇၸေႇတၼႃႇႁဝ်းပဵၼ်လႆႈ။ ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၽိင်ႈထုင်းတၢင်းႁၢင်ႈလီ 1 ပီဢၼ်ဝႃႈၼၼ်ႉ တီႈႁဝ်းတေႁဵတ်း ႁဝ်းႁဵတ်းဢၢင်ႈသၢင်ႈပွင်မႃး ႁဝ်းလႆႈသီႇပုၼ်ႈ ပိူၼ်ႈၽႄဝႆႉပုၼ်ႈၼိုင်ႈ တႃႇပဵၼ်ၵုသူဝ်ႇၽွၼ်းလီလူး။ မိူၼ်ၼင်ႇႁဝ်းႁဵတ်းၶဝ်ႈၼႆႉ ႁဵတ်းၶဝ်ႈႁႆႈၶဝ်ႈၼႃးၼႆႉ ႁဝ်းလႆႈမႃးသီႇပုၼ်ႈ ဢူဝ်ႈ ပုၼ်ႈၼေႃႈ ပွတ်းၶွင်ပုၼ်ႈၼႆႉၼေႃႈ တေဝႆႉႁဵတ်းၵၢၼ်လီ ၵွင်းမူးၵုသူဝ်ႇ ပိူၼ်ႈၵေႃႈႁဵတ်းၵၢၼ်ၼၼ်ႉလူး။ ထႅင်ႈသၢမ်ပုၼ်ႈ တႃႇလဵင်ႉတူဝ်လဵင်ႉၸႂ် လဵင်ႉလုၵ်ႈလဵင်ႉလၢင်း ၵေႃႈတေလႆႈၶုၵ်းၶူၼ်ႉဝူၼ်ႉဝႆႉပႃးၼၼ်ႉၼေႃႈ ၸင်ႇၵွႆႈပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်း။ ဢမ်ႇၸႂ်ႈဝႃႈ ႁဵတ်းၵႂႃႇယဝ်ႉ ဢူဝ်ႈ ၶိုၼ်းမႃးတူၵ်းယၢပ်ႇတူၵ်းၵိၼ်း မိူဝ်ႈဢမ်ႇယူႇလီမႃး ၽႂ်တေလူလမ်လုမ်းလႃးႁဝ်းၼေႃႈ။ ဢၼ်ၼႆႉ တွၼ်ႈဝႆႉပၼ်ၶႃႈ ဢမ်ႇလႆႈသဵမ်ႈလႆႈၼႄၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တေဢၢပ်ႈပဵၼ်ၵပ်ႉပီႇ ဢၢပ်ႈပဵၼ်ၸဝ်ႈသၢင်ႇ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပႃးသၢႆၶူၼ်ႁူဝ် ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၶႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈမိူင်းငၢႆးဢေႃႈ။ ပေႃးလုၵ်ႉၵဵင်းလၢဝ်ပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူဝ်းၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၶိုင်ပွင်ပၼ်ယဝ်ႉ ႁူမ်ႈလူၺ်ႈပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ၸမ်တေသဵင်ႈယဝ်ႉၶႃႈၼေႃႈ။ ၼႂ်းဝဵင်းဝဵင်းႁႅင်းၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူးၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ၵေႃႉတီႈၵိူတ်ႇဝၼ်းဢၢင်ႇၵႃႇ သီၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းဢၢင်ႇၵႃႇ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်သွင်ႇ ၸႂ်ႉသီလမ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တီႈႁွမ်ပွင်းၼမ်လိူင်ႇလႆႈ လႄႇၵၼ်ၸႂ်ႉသုင်သွင်ႇ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်သွင်ႇ သီမူၼ်ႇထမ်ႇမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၼမ်ႉၵၢမ်ႇၵဵဝ်ႇၸတႃႇၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းသွၵ်ႉၵျႃႇ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၼေႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈၼၼ်ႈသဵင်ႈယဝ်ႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၽိတ်ႈပၢင်းဝႆႉပၼ်ယဝ်ႉၶႃႈ။ ယဝ်ႉၵေႃႈ တၢင်းမႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်ပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူပေႃႈၸေးလေး ႁဵတ်းသင်လီဢေႃႈ၊ ဢမ်ႇလီႁဵတ်းသင်ၶႃႈ လႆႈဢေႃႈ။ ယွၼ်းလိုဝ်ႈၵိၼ်ၼမ်ႉၼဵင်ႈထႅင်ႈၵႅပ်ႉၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈၼေႃႈ။ မႄႈထဝ်ႈတီႈယူႇတၢင်းမိူင်းပဵင်းၶႃႈၼေႃႈ၊ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈ၊ ပီႈၼွင်ႉတၢင်းလမ်းပၢင်း၊ ပီႈၼွင်ႉတၢင်းမိူင်းၵွၵ်ႇ၊ ပီႈၼွင်ႉတၢင်းမႄႈဝၢင်း၊ ပီႈၼွင်ႉတၢင်းမႄႈၵႃႉ လွႆသၵဵတ်း ၶႂ်ႈထွမ်ႇၵႂၢမ်းၵူၼ်းလွင်ႈ ၼမ်ႉၵႂၢမ်းပေႃႈထဝ်ႈသၢႆမၢဝ်းႁဝ်းၶႃႈ သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ 062 649 9249။ ၵဝ်လွင်ႈမႃးႁိုင်ၼႃႇယဝ်ႉ၊ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင်၊ မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ။ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈ ပေႃးတေၼႃႇ လဵဝ်လဵဝ် ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ၊ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင်၊ မၵ်းၸိၼ်ဢွၼ်ပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ။ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ ၵမ်းၼႆႉတႄႉ ၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉဢူဝ်ႈ ၶဵတ်ႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ မိူဝ်းလႃႈၵေႃႈႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ၊ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင်၊ မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ။ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ၊ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင်၊ မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ။ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ ၵမ်းၼႆႉတႄႉ ၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉဢူဝ်ႈ ၵႆႉၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႈၵႃႈလႄႈ သုမ်းယဝ်ႉၼႃႇႁဝ်း။ မိူဝ်းလႃႈၵေႃႈႁဝ်း။ ၸူမ်းတႄႉတႄႉ ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးပၼ်ထွမ်ႇငိၼ်းၸွမ်းၵၼ် ပၼ်ႁႅင်းၸႂ်တေႃႇၵၼ် ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ႇၼေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ် ပူႇၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တႄႉတႄႉလႆႈ တၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈၼေႃႈ ပီႈၼွင်ႉမႄႈၸၼ်ၼေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ။ ဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵွၼ်ႈလႆႈတီႈၼၼ်ႈ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ မီးလုၵ်ႈမီးလၢင်း ဢဝ်ၸိုဝ်ႈၶွင်လုၵ်ႈလၢင်း သႂ်ႇမႃးပႃး ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ထူင်ထွင်းၸႃႇဢဵၵ်ႇ တီႈပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင် သႂ်ႇဝတ်ႉထုငိုၼ်းမႃး ၶႃႈႁဝ်းပေႃးၸေးလေး ဢမ်ႇလႆႈဢဝ်ပိုဝ်းပႅတ်ႈ ဢမ်ႇလႆႈဢဝ်ၽဝ်ၾႆးပႅတ်ႈ ႁဝ်းၶႃႈၵွၵ်းဢဝ်ငိုၼ်းၶမ်းတၢင်းၼႂ်း ဢွၵ်ႇမႃးပွင်လေႃးၵၼ်သေလႄႈ ထူင်ထွင်းတေလႆႈဢဝ်ၽႃႈမူတ်းၽႃႈသႂ် ၽႃႈၽိူၵ်ႇၽႃႈၶၢဝ် ပူၵ်းႁေႃႇသေလႄႈ လူႇၵၢပ်ႈဢၢပ်ႈ တေႃႇၶူးဝႃးၸဝ်ႈႁဝ်းၶႃႈ ဝၢႆးသေႁဝ်းၶႃႈ လႆႈလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး သိုဝ်ႈတၢင်းလိူၼ်သၢမ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၼၼ်ႉ ၶႃႈႁဝ်းၵေႃႈတေလႆႈဢဝ်မႃး ၵူဝ်းၵၢႆႇဝႆႉတီႈၶဵင်ႇၽြႃး တီႈပၢၼ်ႇတီႈၽိူၼ်ႁဝ်းၶႃႈ ၶႃႈႁဝ်းႁဵတ်းပၢင်ပွႆး သိပ်းၸတႃႇၼႄႇ ဝႆႈၽိူၼ်ၶူး ပၢၼ်ႇၽိူၼ်ၵူႈပီပီၼႄႇ ၽွၼ်းလီၵေႃႈတေလႆႈမျႃႉထွင်မျွၵ်ႉပၼ်ၼႃႇမႃႉၸိုဝ်ႈသဵင် ၽူႈလႂ်ႁူမ်ႈႁွမ်းပွင်ပႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပူႇၸေႃႇၵူဝ်းၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈတီႈ လဵၼ်ႇႁႃႈၸၵ်းသၢၼ် မႃးသဵၼ်ႈတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သေလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၶႆႈၼႄသိုပ်ႇပိုၼ်းၶွင်ၶူးဝႃးၸဝ်ႈႁဝ်းၶႃႈ သိုပ်ႇတေႃႇမိူဝ်ႈဝႃးထႅင်ႈဢိတ်းၼိုင်ႈၶႃႈ။ မိူဝ်ႈဝႃး ၸဝ်ႈႁဝ်းလႆႈထၢၵ်ႈပႃႈတီႈၼိုင်ႈၼၼ်ႉၵေႃႈ ၵွပ်ႈပိူဝ်ႈပိူၼ်ႈမႃးတၢင်ႇတၢင်းၽိတ်းဝႃႈ ၸဝ်ႈႁဝ်းၶႃႈဢမ်ႇလႆႈပဵၼ်သိုၵ်းၼေႃႈ။ ၵၢၼ်ပဵၼ်ၵူၼ်းၸၢႆး တေလႆႈႁဵတ်းသိုၵ်းသေလႄႈ ၸင်ႇၵွႆႈ ပူတ်းထၢၵ်ႈဢွၵ်ႇၵၢၼ်ပဵၼ်သိုၵ်းသေလႄႈ မႃးယူႇၼႂ်းဝၢၼ်ႈၼႂ်းမိူင်း မႃးႁဵတ်းသၢင်ႈႁဵတ်းၸၢင်ႈလႆႈ ၼႂ်းမိူင်းထႆးၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸဝ်ႈႁဝ်းၵေႃႈဢမ်ႇထဵင် ထၢၵ်ႈၵေႃႈထၢၵ်ႈ ၵူၺ်းၼႃႇဝႃႈ ၸႂ်ႁဝ်းၶႃႈ ၸႂ်ၸဝ်ႈႁဝ်းၶႃႈ ဢမ်ႇလႆႈထၢၵ်ႈဢွၵ်ႇၼွၵ်ႈသႃႇသၼႃႇ။ ၸႂ်ၸဝ်ႈႁဝ်းၶႃႈ မၵ်းမၼ်ႈယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ ပႅၵ်ႉသမ်ႉဝႃႈ ၸဝ်ႈႁဝ်းၶႃႈ လႆႈလၢႆႈၶူဝ်းၼုင်ႈၶူဝ်းဝႆ ပဵၼ်သၢင်ႇၵၢၼ်းၽႃႈလိူင် မႃးပဵၼ်သၢင်ႇၵၢၼ်းၽႃႈၶၢဝ်သေတႃႉၼႆၵေႃႈ ၸဝ်ႈႁဝ်းၶႃႈၵေႃႈ မၵ်းမၼ်ႈတၢင်းၵျၢင်ႉလီၵမ်လီယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး။ တေႃႇပေႃးလႆႈ လုမ်းလႃး မေးႁူင်းယႃသေယုင်ႇ တီႈလမ်းပုၼ်းယဝ်ႉ သီၶျွင်ႇသီၶျႃႇ ဢွၼ်တၢင်း 6 လိူၼ်သေလႄႈ ၸဝ်ႈႁဝ်းၶႃႈၵေႃႈ ၶိုၼ်းလႆႈမႃး ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ မႃးႁႃၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၵမ်းၼၼ်ႉၵေႃႈ ၶူးဝႃးၸဝ်ႈႁဝ်းၶႃႈၵေႃႈ လႆႈဢဝ်ၶိုၼ်ႈၺၢပ်ႈပဵၼ်ၸၢင်းထႅင်ႈ ပႃႇတီႇသွင်ၶႃႈ။ လႆႈၺၢပ်ႈၸၢင်းပႃႇတီႇသွင် ယူႇၸွမ်းၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး လႆႈထႅင်ႈ 1 ဝႃႇၼႆလႄႈ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေဢွၵ်ႇၵႂႃႇ ၽိုၼ်ၽႄသႃႇသၼႃႇ တေၵႂႃႇမဵတ်ႉတႃႇပၼ် ၸဝ်ႈတၵႃႇပုတ်ႉထပရိသၢတ်ႈ ၸဝ်ႈႁဝ်းၶႃႈၵေႃႈ ပႃးဢဝ်တပႄးတပၢၼ်း ပႃးၵၼ်ပႆၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈရမၢတ်ႈ ၸႄႈတၢင်း ၸႄႈဝဵင်းမႄႈသွတ်ႇ တူင်ႇ ၸႄႈတွၼ်ႈတၢၵ်ႇ တၢင်းပုၼ်ႉ ႁိမ်းမျႃႉဝတီႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ လဵပ်ႈၵႂႃႇတၢင်းဝဵင်းၶုၼ်ယူမ်း တၢင်းမႄႈရမၢတ်ႈ ၸႃႉၸိူဝ်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၸဝ်ႈႁဝ်းၶႃႈ ပႃးၵၼ်ၵႂႃႇၵေႃႇတင်ႈ ပူၵ်းတင်ႈ ႁဵတ်းဝိႁႃရ ထမ်ႇမယုင်ႇလူင် ၵမ်းၼၼ်ႉၵေႃႈ ႁၼ်ဝႃႈ ၵူၼ်းၵိုၼ်းၶဝ်ႈမႃး ၵူၼ်းၼႂ်းဝၢၼ်ႈၼႂ်းၼႃး ၼႂ်းဝဵင်းၼွၵ်ႈဝဵင်း ဝၢၼ်ႈၼွၵ်ႈၼႃး ပၢင်ႇပႃးၵၼ်မႃး ၸူႉတုမ်ႁူမ်ၸူမ်းႁပ်ႉတွၼ်ႈ ၼႂ်းပႃႇရမီႇၽွၼ်းလီၶွင်ၶူးဝႃးၸဝ်ႈႁဝ်းၶႃႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်တင်းၼမ်ၼႆလႄႈ။ ၵမ်းၼၼ်ႉၵေႃႈ ၽူႈယႂ်ႇၵူၼ်းလူင်ဝႃႈ မႃးၼႄဝႃႈ ၸဝ်ႈႁဝ်းၶႃႈမီးတၢင်းၽိတ်း ယွၼ်းႁပ်ႉလူႇၶၢမ်ႇၼင်ႇၼႆၼႆႉ ဢမ်ႇလႆႈ ပႅတ်ႉလႅၼ်တၵႃႇ ပႅတ်ႉလႅၼ်ၵူၼ်းဝၢၼ်ႈၵူၼ်းမိူင်း ၼင်ႇၼႆလူး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸဝ်ႈႁဝ်းၶႃႈ ႁဵတ်းထမ်ႇမယုင်ႇ ဝိႁႃရမဝ်ႇၵႃး ၸဝ်ႈႁဝ်းႁဵတ်းပႃးထႅင်ႈ ၸေႇတီႇၵွင်းမူး ၵဝ်ႈၸွမ်ၵဝ်ႈထီးထႅင်ႈ ၸဝ်ႈႁဝ်းႁဵတ်းမႃးၼႆႉ ဢၼ်ၼႆႉလႆႈတႅမ်ႈဝႆႉၼႂ်းသိုၵ်းပိုၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၸဝ်ႈႁဝ်းၶႃႈႁဵတ်းၼင်ႇၼႆလႄႈ တင်းၽူႈတီႈယူႇၼႂ်းၸွမ်းႁိမ်းႁွမ်းၼၼ်ႉၵေႃႈ မႃးတၢင်ႇတၢင်းၽိတ်းဝႃႈ ပေႃးၼင်ႇၼႆၼႆ တေလႆႈၽိတ်း ၽိတ်းၸဝ်ႈႁဝ်းၶႃႈၵေႃႈ ႁႂ်ႈၸဝ်ႈႁဝ်းၶႃႈလႆႈထၢၵ်ႈထႅင်ႈ။ ၸဝ်ႈႁဝ်းၵေႃႈထၢၵ်ႈဢေႃႈ ပၢတ်ႈထီႉသွင် ပီႈၼွင်ႉႁဝ်းၶႃႈ။ ထၢၵ်ႈပၢတ်ႈထီႉသွင်ယဝ်ႉ ၸဝ်ႈႁဝ်းၶႃႈၵေႃႈ ၼုင်ႈသၢင်ႇၵၢၼ်းၽႃႈၶၢဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵေႃႉၼၼ်ႉၵေႃႈ ၵမ်းၼၼ်ႉ ၸဝ်ႈႁဝ်းၶႃႈၵေႃႈမႃးၶိုၼ်ႈတီႈၵျွင်း ပုတ်ႉထပၢတ်ႇတႃႇမေႃႉ ဢၼ်ၼႆႉယူႇတူင်ႇဝဵင်း ၸႄႈဝဵင်းလွႆတဝ်ႈ ၸႄႈတွၼ်ႈၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈ လႆႈမႃးႁဵတ်း ၸေႇတီႇၵွင်းမူး ၵဝ်ႈၸွမ်ၵဝ်ႈယွတ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဵတ်းယဝ်ႉ သီႇၶျွင်ႇသီႇၶျႃႇ ၸဝ်ႈႁဝ်းၶႃႈ လႆႈပႃးဢဝ် ပီႈၼွင်ႉယၢင်းလႅင်ယၢင်းလမ် ယၢင်းၽိူၵ်ႇယၢင်းလႅင် ၸဝ်ႈသတ်ႉထႃး ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပႃးၵၼ်ပႆမႃး မႃးတီႈဝဵင်းၵဵင်းမႆႇ မႃးၸွႆႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး တေႁဵတ်းႁၢင်ႈသဵၼ်ႈတၢင်းၶိုၼ်ႈ ၸေႇတီႇၵွင်းမူးလွႆသုတဵပ်ႈ ပီႈၼွင်ႉႁဝ်းၶႃႈ။ တေႃႇပေႃးႁဵတ်းယဝ်ႉ သီႇၶျွင်ႇသီႇၶျႃႇ ၶူးဝႃးၸဝ်ႈႁဝ်းၶႃႈၵေႃႈဝႃႈ ၼေႃႈ ၵေႃႈ ၸဝ်ႈၶၢဝ်ပီၼႆႉၼေႃႈ တေဢဝ်ၺႃးပဵၼ်ၸၢင်းထႅင်ႈပၢတ်ႈတီႈသၢမ်။ ၶူးဝႃးၸဝ်ႈႁဝ်းၶႃႈၵေႃႈ လႆႈဢဝ်ၶူးဝႃးၶၢဝ်ပီ ၺႃးၸၢင်းတီႈၵျွင်းဝတ်ႉၽြႃးသိင်ထႅင်ႈ။ ဢၼ်ၼႆႉပၢတ်ႈတီႈသၢမ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပၢတ်ႈတီႈသၢမ်ယဝ်ႉၼႆလႄႈ ၵမ်းၼၼ်ႉၵေႃႈ မီးၵူၼ်းၽူႈယႂ်ႇၵူၼ်းလူင် တၢင်ႇတၢင်းၽိတ်းထႅင်ႈဝႃႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး မီးတၢင်းၽိတ်း ၵွပ်ႈပိူဝ်ႈဝႃႈ ဢဝ်ၶူးဝႃးၶၢဝ်ပီၼႆႉ ၺႃးပဵၼ်ၸၢင်းထႅင်ႈ ၵွပ်ႈပိူဝ်ႈၺႃးပိူၼ်ႈဢဝ်ထၢၵ်ႈယဝ်ႉသွင်ပၢတ်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ တၢင်းၽိတ်းၸႃႉၸိူဝ်းၼႆႉ ၶူးဝႃးဢမ်ႇလႆႈႁဵတ်းဢဝ်ၵေႃႉလဵဝ် ဢၼ်ၼႆႉပိူၼ်ႈတၢင်ႇဢဝ်လူး ပီႈၼွင်ႉႁဝ်းၶႃႈ။ တၢင်ႇတၢင်းၽိတ်းပၼ်လႄႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈ ၵူၼ်းဝၢၼ်ႈၵူၼ်းမိူင်းလႆႈၽိတ်းမေႃးမေးၵၼ် ၶူးဝႃးၸဝ်ႈႁဝ်းၶႃႈ ယွမ်းထၢၵ်ႈမႃးၵေႃႈ သွင်ပၢတ်ႈယဝ်ႉ။ ပၢတ်ႈတီႈသၢမ်ၼႆႉ ပိူၼ်ႈဢဝ်တၢင်းၽိတ်းသႂ်ႇၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးၼႆလႄႈ ပိူၼ်ႈၵေႃႈတေလႆႈဢဝ်ၶူးဝႃးၸဝ်ႈႁဝ်းၶႃႈ ၵႂႃႇၸႅတ်ႈၵႂႃႇၸေး ၵႂႃႇတွပ်ႇၵႂႃႇသွပ်ႇ တီႈၵုင်းထဵပ်ႈမိူင်းၵွၵ်ႇပုၼ်ႉထႅင်ႈ ပီႈၼွင်ႉႁဝ်းၶႃႈ။ ၵႂႃႇယဝ်ႉၼႆလႄႈ ၵၢပ်ႈပၢၼ်ၼၼ်ႉ မၼ်းၵႂႃႇမႃးႁႃၵၼ်ယၢပ်ႇၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇမိူင်းၵွၵ်ႇၵုင်းထဵပ်ႈၵေႃႈ ၵႂႃႇပဵၼ်ပွတ်းလိူၼ်ပုၼ်ႉ ပဵၼ်ဝူင်ႈပုၼ်ႉ ၸင်ႇၵွႆႈထိုင် ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ပေႃးၸိူင်ႉၼင်ႇၼၼ်လႄႈ ၵေႃႈမီးၵူၼ်းမႃးပႅတ်ႉလႅၼ်တေႃႇၶူးဝႃးဢၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီဝႃႈ ပေႃးၸဝ်ႈႁဝ်းဢမ်ႇထၢၵ်ႈလူင်းၵျွင်းၼႆ ၶူးဝႃးၸဝ်ႈႁဝ်းၶႃႈ တေၺႃးပိူၼ်ႈတီႉၺွပ်းထၢၵ်ႈတီႈမိူင်းၵွၵ်ႇၵုင်းထဵပ်ႈ။ ၵမ်းၼၼ်ႉ ၶူးဝႃးၶၢဝ်ပီၵေႃႈဝႃႈ ဢလူဝ်း ၵူဝ်ၸဝ်ႈသြႃႇႁဝ်း လႆႈၺႃးပိူၼ်ႈၺွပ်းထၢၵ်ႈတီႈမိူင်းၵွၵ်ႇၵုင်းထဵပ်ႈ ၸဝ်ႈႁဝ်းၶႃႈၵေႃႈ ယွမ်းၶျေႃႉ ယွမ်းထၢၵ်ႈ လွၼ်ႇသၢင်ႇၵၢၼ်းၽႃႈလိူင်ထႅင်ႈ မႃးၼုင်ႈၶၢဝ်ႁူမ်ႇၶၢဝ်ထႅင်ႈ။ ၵူၺ်းၼႃႇ ၸႂ်ၸဝ်ႈႁဝ်းၶႃႈ ဢမ်ႇႁိူမ်ႈၵိူင်းၶႃႈ ပီႈၼွင်ႉႁဝ်းၶႃႈ။ ယူႇၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပႅၵ်ႉသမ်ႉဝႃႈ လႆႈလၢႆႈႁၢင်ႈၽၢင်ၵၢၼ်ၼုင်ႈၶူဝ်းလဵင်းၵေႃႈယဝ်ႉ ၸဝ်ႈႁဝ်းဢမ်ႇၼုင်ႈၵူၼ် ဢမ်ႇၼုင်ႈၽလူင်ႇၵီႇ ဢမ်ႇၼုင်ႈသိူဝ်ႈၶူဝ်းလဵင်းၵူၼ်းလမ် ပီႈၼွင်ႉႁဝ်းၶႃႈ ၼုင်ႈသၢင်ႇၵၢၼ်းၽႃႈလိူင်ယူႇၼၼ်ႉၼႆလႄႈ တေႃႇပေႃးမႃးထိုင်ဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းၼၼ်ႉ ၸဝ်ႈႁဝ်းၶႃႈ တိုၵ်ႉၵႂႃႇၸွႆႈထႅမ်ပၼ်တၢင်းမိူင်းထႆးပွတ်းၵၢင်ၶႃႈ ပဵၼ်မိူင်းထႆးပွတ်းႁွင်ႇ ပွတ်းႁွင်ႇပႃႇၸၢၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၸႄႈတွၼ်ႈသုၶူဝ်ထႆး တီႈၵျွင်းတႃႈတူၼ်ႈထုင်းၶျႆး မိူဝ်ႈၽွင်းယၢမ်းၼၼ်ႉ ၸဝ်ႈႁဝ်းၶႃႈ မီးဢႃႇယုလႆႈ 88 ပီၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ ၵျၢင်ႉလီၵမ်လီ ၼႂ်းသႃႇသၼႃႇၼႆႉ လႆႈၽွင်းယၢမ်း 72 ပီ ၵွပ်ႈပိူဝ်ႈၸဝ်ႈႁဝ်းၶႃႈ ပဵၼ်ၸဝ်ႈသၢင်ႇ မိူဝ်ႈဢသၢၵ်ႈလႆႈ 16 ပီလူး ယဝ်ႉၵေႃႈလႆႈ ပေႃးပဵၼ်ဝႃႈၵေႃႈ ပေႃးဢမ်ႇလႆႈထၢၵ်ႈၵေႃႈ တေဢဝ်ဢသၢၵ်ႈ 22 တေႃႇမႃးထိုင် 88 ၸဝ်ႈႁဝ်းၶႃႈ လႆႈယူႇ 68 ဝႃႇ။ ၵူၺ်းၼႃႇဝႃႈ ၼႂ်းသိုပ်ႇပိုၼ်းၼၼ်ႉၵေႃႈ ပိူၼ်ႈႁွင်ႉဝႃႈ ယူႇၵျွင်းယဝ်ႉ 72 ပီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းၶႃႈၵေႃႈ လႆႈပႅတ်ႈၶၢပ်ႈႁၢင်ႈတူဝ်ၶိင်းၸဝ်ႈႁဝ်းၶႃႈ တီႈၵျွင်းတႃႈတူၼ်ႈထုင်းၶျႆး ၼႂ်းၵႂၢမ်းထႆးၼေႃႈ တီႈသုၶူဝ်ထႆး ၽွင်းယၢမ်းဢသၢၵ်ႈလႆႈ 88 ပီၶႃႈ။ ယဝ်ႉၵေႃႈ ၸဝ်ႈႁဝ်းၶႃႈၵေႃႈ လႆႈဢုပ်ႇၸွမ်းတပႄးတပၢၼ်းၶႃႈ တီႈပဵၼ်ၶူးဝႃးၸဝ်ႈႁဝ်းၶႃႈ ၸယဝူင်းသႃႇၽတ်ႉထၼႃႇ ဢၼ်ၼႆႉပဵၼ်တပႄးၼင်ႇပၢတ်ႈၼိုင်ႈၶွင်ပိူၼ်ႈ တီႈပိူၼ်ႈၼင်ႈၵျွင်းယူႇတီႈ ဝတ်ႉၽြႃးပၢတ်ႇႁူၺ်ႈတူမ်ႈ တီႈလမ်းပုၼ်း တီႈလီႉ ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈႁဝ်းၶႃႈ ၶႂ်ႈမႃးၵိၼ် ၶႂ်ႈမႃးၼွၼ်း ႁႂ်ႈဢိမ်ႇဢိမ်ႇ တီႈၵျွင်းၽႃၼၢမ်းၼႆလႄႈ ၶူးဝႃးၸဝ်ႈႁဝ်းၶႃႈ ၸယဝူင်းသႃႇ ထိုင်လႆႈၽိတ်ႈပၢင်းဢဝ် ၶၢပ်ႈႁၢင်ႈတူဝ်ၶိင်းၸဝ်ႈႁဝ်းၶႃႈ မႃးၵိၼ်ယူႇၼႂ်းၵွမ်ႇမၢၼ်ႇ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပဵၼ်ပုၼ်ႈၽွၼ်းလီၵေႃႈ လႆႈၵူမ်ႈၵွမ်ႈၼွမ်းဝႆႈ လူႇၵၢပ်ႈဢၢပ်ႈၵူႈပီပီ ထိုင်လႆႈဢဝ်ၽွၼ်းလီၸႃႉၸိူဝ်းၼႆႉ မႃးၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး။ ၵွပ်ႈပိူဝ်ႈဝႃႈ ႁဝ်းမီးသဵၼ်ႈတၢင်းႁူမ်ႈသၢႆ ၼႂ်းလွင်ႈသႃႇသၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ မိူဝ်ႈၽွင်းယၢမ်း လႆႈႁဵတ်းသဵၼ်ႈတၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်း ပိူၼ်ႈႁွင်ႉဝႃႈ ၸဝ်ႈၶုၼ်ၵၼ်း တီႈပဵၼ်ၸႃႇတိတၢင်းမွၵ်ႇမႆႈ မႃးတႄႇႁဵတ်းႁၢင်ႈသၢင်ႈပွင်တၢင်း မႄႈႁွင်ႈသွၼ်သေလႄႈ ၸဝ်ႈၶုၼ်ၵၼ်း လႆႈၶၢႆႉမႃးယူႇၵဵင်းမႆႇ လႆႈမႃးပဵၼ်လုၵ်ႈၶူၺ် လႆႈမႃးၶိုၼ်ႈၶူၺ်ၶွင်ၸဝ်ႈမိူင်း ၸိုဝ်ႈလုၵ်ႈယိင်းၶွင်ၸဝ်ႈ ၽယႃးၼႃးဝႃး ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ လႆႈႁူမ်ႈႁွမ်းပွင်ၵၼ် ၵဵဝ်ႇလူၺ်ႈၵၼ်ၼႆလႄႈ ပၢႆပေႃးမိူဝ်ႈၵၢပ်ႈပၢၼ် ပိူၼ်ႈတီႉၺွပ်းဢဝ်ၶူးဝႃးၸဝ်ႈႁဝ်းၶႃႈ တၢင်ႇတၢင်းၽိတ်းသေလႄႈ ဢဝ်ၸဝ်ႈႁဝ်းၶႃႈ ၵႂႃႇၶင်ဝႆႉ တူၵ်းမိူၼ်ၼင်ႇတူၵ်းထွင်ႈၶွၵ်ႈ ယူႇၼႂ်းသိမ်ႇ တီႈၵျွင်းႁႃႇရိပုၼ်ႇၶျႆး။ မိူဝ်းၼႃႈတေမႃးၶႆႈၼႄပၼ်ထႅင်ႈ ပီႈၼွင်ႉတႆးႁဝ်းၼႆႉၶႃႈ တေပဵၼ်ၽူႈႁတ်းႁၢၼ်သေလႄႈ ဢဝ်ၶဝ်ႈၽၵ်း ဢေႃႇၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်း ၶဝ်ႈၵႂႃႇသူင်ႇၵၢပ်ႈဢၢပ်ႈပၼ်ၶူးဝႃးၸဝ်ႈႁဝ်းၶႃႈ လႆႈၵိၼ်လႆႈသုင်း။ ၵွပ်ႈပိူဝ်ႈၵၢပ်ႈပၢၼ်ၼၼ်ႉ ပေႃးဢမ်ႇၵတ်ႉပေႃးဢမ်ႇၶႅၼ်ႇ မၼ်းၵေႃႈၽႃႇမိတ်ႈ ၽႃႇၶူမ်းမိတ်ႈလႅဝ်းၵွင်ႈၵၢင်ႇ ၶဝ်ႈၵႂႃႇဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆး တီႈပဵၼ်ပေႃႈၵႃႉ ၼႂ်းၵၢပ်ႈပၢၼ်ၼၼ်ႉ တီႈပဵၼ်လဝ်ႈပၢၼ်ၵၢပ်ႈပၢၼ်ၼၼ်ႉ ပိူၼ်ႈႁွင်ႉဝႃႈ ၸၢႆးသၢင်ႇသႃႇ ၼၼ်ႉၼႃႇ ပဵၼ်ၽူႈဢၼ်ႁူဝ်ထူဝ်းတၢင်း ဢဝ်ၶဝ်ႈသွမ်းၽၵ်းသွမ်း ၶဝ်ႈၵႂႃႇလူႇၵၢပ်ႈဢၢပ်ႈပၼ် ၶူးဝႃးၸဝ်ႈႁဝ်းၶႃႈ တီႈၵျွင်းႁႃႇရိပုၼ်ႇၶျႆး ၼႂ်းၵၢပ်ႈပၢၼ်ၼၼ်ႉၼေႃႈ။ ၶိူဝ်းမီးထႅင်ႈတင်းၼမ် သိုၵ်းပိုၼ်းမီးထႅင်ႈတင်းၼမ် မိူဝ်းၼႃႈတေမႃးၶႆႈၼႄပၼ် သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ ဝၢၼ်ႈလၵ်းထႆးမွၵ်ႇ ၸမ်ပေႇထမ်ႈၽႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ ၵေႃႈထိုင်ယဝ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝၼ်းလိူၼ်မူၼ်း တေၵႂႃႇႁူမ်ႈႁွမ်းပွင် တီႈၵျွင်းဝတ်ႉၽြႃးသိင်ဢေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ။ ပိူၼ်ႈတေပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးတႆႈ ၼႂ်းလိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း တီႈ 25 တေၵႂႃႇၵၼ်ၵႂႃႇၵျွင်းလႄႈ ပွင်ၵၢၼ်လီ ၵွင်မူးၵုသူဝ်ႇပႃး ဢၼုမေႃးတၼႃႇ သႃႇထုၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးယူႇၶႃႈၼေႃႈ။ ၵေႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင် ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ လိူၼ်ၵမ်ပဵၼ်လိူၼ်မႃႉၶၢမ်ႇ ၵူၼ်းပွၵ်ႈတွင်ႉႁူးလႄႈ သွၵ်ႈၵျႃႇသုၵ်းလႄႈ ပုတ်းပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ သွင်လုၵ်ႈဝၼ်းၼႆႉၶႃႈ ပေႃးပဵၼ်လိူၼ်ၵမ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼေႃႈ။ ဢမ်ႇလီမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ငိူင်ႉဝႄႈ တႄႇၼႃႈႁိူၼ်း ဢမ်ႇလီႁဵတ်း တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃးဢေႃႈ။ ဢမ်ႇလီတေၸႃႉပုၵ်ႇႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇ တၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ် ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ။ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႈၺၢပ်ႇၸၢင်းၶႃႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႉၸၶၢတ်ႈယၢမ်း ပဵၼ်ဝၼ်းဢႃႇၼႃႇယႂ်ႇ ပဵၼ်ဝၼ်းႁူဝ်ၶဝ်ႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ ၵေႃႈတီႈတေၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၵူဝ်းၵႆႇတႂ်ႈလိူၼ်မူၼ်းၵေႃႈ မိူဝ်ႈၽုၵ်ႈၵူဝ်းၵႆႇဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ လႆႈလႅမ်ပၢင်လူင်တွင်ႇၵျီး ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၵႃႈၸိူဝ်းၸႃႉ လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈတၢင်ႉယၢၼ်းၵေႃႈလႆႈ ၵပ်းသိုပ်ႇတီႈလၢင်းၶိူဝ်းၵေႃႈလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူင်းတႆးလႄႈမိူင်းထႆး ႁူမ်ႈႁွမ်းပွင်လႆႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇ ၶႃႈႁဝ်းပေႃးၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈ ယၢတ်ႇၼမ်ႉၶႂၢမ်းတဝ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး သိုဝ်ႈတၢင်းလိူၼ်သၢမ်လွင်ႈ 8 ၶမ်ႈ တေယၢတ်ႇၼမ်ႉဝၼ်းၼၼ်ႉၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင်ဢွၼ်တၢင်းၼေႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းလႃႈတူၵ်းလိုၼ်း ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃးၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ပၢၼ်ပဵၼ်ၵူၼ်း ႁူႉၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈသေလႄႈ လႆႈၸၢမ်ႇၸေႇၸိမ်ႇ ၼင်ႇၵၢင်ၸႂ်ၵျိူၵ်ႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈၸူပ်းၼႃႈ ပႃးငိုၼ်းမိူဝ်းၵႂႃႇ ႁႃလွင်ႈၶၢႆၵိၼ် ၶဝ်ႁၼ်မၼ်းလမ်ၶိုၼ်ႈၼႃႈ ပိူၼ်ႈၵေႃႈပိူၼ်ႈလွင်း ပဵၼ်ၼွင်ႉၶွင်ၶဝ် ၶဝ်သမ်ႉႁူႉဝႃႈ ပိူၼ်ႈသမ်ႉဢဝ်ယႃႈ တႃလမ်ႁၼ်ငိုၼ်းလီၼႂ်းတွင်ႉ ၸႂ်မွင်းငိုၼ်းပိူၼ်ႈလီၼႂ်းတွင်ႉ ၸူင်ႇၸူပ်းၶွပ်ႈၶႃႈဝႃႈ မၢၵ်ႇတႅဝ်ႇလၵ်ႉထၵ်းၵိၼ်မူတ်း။